ၵျၢမ်းဢၼ်ဢွၵ်ႇၵႂႃႇ ၵၼၢၼ်းလူင် 8 ႁူဝ်ၶေႃႈ ၽေးၶဵတ်ႇ ၵၼၢၼ်းဢွၼ်ႇ 1 တေႃႇထိုင် 15။ ထႃႇဝရႃႉၽြႃး မီးဢမိင်ႉတီႈမေႃးသေႇလႄႈဝႃႈ၊ ၶဝ်ႈၸူးၵႃႈတီႈၶုၼ်ႁေႃၶမ်းၽႃႇရေႃးသေလႄႈ လၢတ်ႈတီႈမၼ်းလႄႈဝႃႈ၊ ထႃႇဝရႃႉၽြႃး လၢတ်ႈၼႆဝႃႈၸမ်ႉ၊ ပွႆႇၵူၼ်းၵဝ်တင်းလၢႆၵႂႃႇ ႁႂ်ႈၶဝ်လႆႈႁဵတ်းဝတ်ႉတီႈၵဝ်တႃႉ။ ပေႃးမႂ်းထဵင်ပႅတ်ႈလႄႈဝႃႈ ဢမ်ႇပွႆႇၵႂႃႇၵူၺ်း ဝႃႈၼင်ႇၼႆၸိုင်၊ ၵဝ်တၵ်းဢဝ်တင်းၶဵတ်ႇတင်းလၢႆ ပၼ်တၢမ်ႇၵႃႈၼႂ်းမိူင်းမႂ်း ၵူႈတီႈၵူႈလႅၼ်ဢေႃႈ။ ၼမ်ႉႁွင်ႈ တၵ်းၵိူတ်ႇလဵင်ႉၶဵတ်ႇမႃးၼမ်ၼႃႇလႄႈ ၶဝ်တၵ်းဢွၼ်ၵၼ်ၶိုၼ်ႈလႄႈ ၶဝ်ႈယူႇ ၵႃႈၼႂ်းႁိူၼ်းမႂ်း ၵႃႈၼႂ်းလုၵ်းတီႈၼွၼ်းမႂ်း ၵႃႈၼိူဝ်ၵူႇတီႈၼွၼ်းမႂ်း ၵႃႈၼႂ်းႁိူၼ်းၶႃႈမႂ်း ၵႃႈၼိူဝ်ၵူၼ်းဝၢၼ်ႈၵူၼ်းမိူင်းမႂ်း ၵႃႈၼႂ်းၽီၽႆးမႂ်း ၵႃႈၼႂ်းၵွၵ်းဝၢၼ်ႇ ဢၼ်ၼူတ်ႈၶဝ်ႈမုၼ်းမႂ်းၸိူဝ်းၼၼ်ႉဢေႃႈ။ ၶဵတ်ႇၸိူဝ်းၼၼ်ႉ တၵ်းဢွၼ်ၵၼ်ၶိုၼ်ႈမႃးၵႃႈၼိူဝ်ၸႃႉၸဵမ်မႂ်းလႄႈ ၵူၼ်းဝၢၼ်ႈၵူၼ်းမိူင်း ဢိၵ်ႇတင်းၶႃႈမႂ်း ၵႃႈမီးတင်းသဵင်ႈတင်းလူင်ဢေႃႈ ဝႃႈၼင်ႇၼႆတႃႉ ဝႃႈၼင်ႇၼႆဢေႃႈ။ ၵမ်းၼၼ်ႉ ထႃႇဝရႃႉၽြႃး သမ်ႉမီးဢမိင်ႉတီႈမေႃးသေႇလႄႈဝႃႈၸမ်ႉ၊ လၢတ်ႈတီႈဢႃႇရုၼ်ႇလႄႈဝႃႈ၊ ဢဝ်တင်းၶွၼ်ႉတဝ်ႉမႂ်း ယိုၼ်ႈမိုဝ်းမႂ်း ၵႃႈၼိူဝ်ၼမ်ႉႁွင်ႈၼမ်ႉၵႄး တင်းၼမ်ႉၼွင်ၸိူဝ်းၼၼ်ႉလႄႈ ႁႂ်ႈၶဵတ်ႇတင်းလၢႆ ၶိုၼ်ႈမႃးၵႃႈၼိူဝ်မိူင်းဢေႇၵျိပ်ႉတုၼႆႉတႃႉ ဝႃႈၼင်ႇၼႆဢေႃႈ။ ဢႃႇရုၼ်ႇၵေႃႈ ယိုၼ်ႈမိုဝ်းမၼ်း ၵႃႈၼိူဝ်ၼမ်ႉ ဢၼ်မီးၵႃႈၼႂ်းမိူင်းဢေႇၵျိပ်ႉတုလႄႈ ၶဵတ်ႇဢွၼ်ၵၼ်ၶိုၼ်ႈမႃး ႁူမ်ႇသုမ်ႇမိူင်းဢေႇၵျိပ်ႉတုဝႆႉဢေႃႈ။ သရႃႇဝိၵ်ႉၸႃႇတင်းလၢႆၵေႃႈ ဢွၼ်ၵၼ်ဢဝ်တင်းဢတၢတ်ႈဝိၵ်ႉၸႃႇ ႁဵတ်းမိူၼ်ၸိူင်ႉၼင်ႇၼၼ်လႄႈ ႁႂ်ႈၶဵတ်ႇတင်းလၢႆ ၶိုၼ်ႈမႃးၵႃႈၼိူဝ်မိူင်းဢေႇၵျိပ်ႉတုဢေႃႈ။ မိူဝ်ႈၼၼ်ႉ ၶုၼ်ႁေႃၶမ်းၽႃႇရေႃး ႁွင်ႉဢဝ်မေႃးသေႇတင်းဢႃႇရုၼ်ႇလႄႈ လၢတ်ႈဝႃႈ၊ တွင်းပၢၼ်ႇႁႂ်ႈထႃႇဝရႃႉၽြႃး ႁေႃႈၶဵတ်ႇၸိူဝ်းၼႆႉ ဢွၵ်ႇသေၵႃႈတီႈၵဝ် ဢိၵ်ႇတင်းၵူၼ်းဝၢၼ်ႈၵူၼ်းမိူင်းၵဝ်တင်းလၢႆတႃႉ။ ၵဝ်တၵ်းပၼ်ႁႂ်ႈၵူၼ်းမဵဝ်းဢိသရေးလႃႉၸိူဝ်းၼၼ်ႉၵႂႃႇ ႁႂ်ႈလႆႈပုၵ်ႉၸေႃႇယိတ်ႉ ထႃႇဝရႃႉၽြႃးဢေႃႈ ဝႃႈၼင်ႇၼႆဢေႃႈ။ မေႃးသေႇၵေႃႈ လဝ်ႈလၢတ်ႈတီႈၶုၼ်ႁေႃၶမ်းၽႃႇရေႃးလႄႈဝႃႈ၊ လွင်ႈၼင်ႇႁိုဝ် ၶဵတ်ႇၸိူဝ်းၼႆႉ တၵ်းလႆႈၶၢမ်ႇတၢင်းဢၼ်ယႃႉၽဵဝ်ႈပႅတ်ႈသေ ၵႃႈတီႈၸဝ်ႈႁဝ်း ဢိၵ်ႇတင်းႁိူၼ်းၸဝ်ႈႁဝ်းတင်းလၢႆလႄႈ ႁႂ်ႈၶဝ်ယူႇၵႃႈၼႂ်းၼမ်ႉႁွင်ႈၵူၺ်းၸိုင် ၶႅၼ်းတေႃႈ မၵ်းၶၢၼ်းဝႆႉၶိင်ႇ ဢၼ်ၶႃႈၸဝ်ႈတၵ်းလႆႈတွင်းပၢၼ်ႇပုၼ်ႈၸဝ်ႈႁဝ်း ဢိၵ်ႇတင်းၶႃႈၸဝ်ႈႁဝ်း တင်းၵူၼ်းဝၢၼ်ႈၵူၼ်းမိူင်းၸဝ်ႈႁဝ်းတင်းလၢႆၼၼ်ႉသေၵမ်းတီႈၶႃႈ။ မိူဝ်ႈဢၼ်ဝႃႈၼင်ႇၼႆၸိုင် ၶုၼ်ႁေႃၶမ်းၵေႃႈ လၢတ်ႈလႄႈဝႃႈ၊ ဝၼ်းမိူဝ်ႈၽုၵ်ႈဢေႃႈ ဝႃႈၼင်ႇၼႆလႄႈ မၼ်းလဝ်ႈလၢတ်ႈလႄႈဝႃႈ၊ လွင်ႈၼင်ႇႁိုဝ် ၸဝ်ႈႁဝ်းတၵ်းလႆႈႁူႉလွင်ႈဢၼ်ဝႃႈ ၽြႃးပဵၼ်ၸဝ်ႈ ဢၼ်မိူၼ်ၸိူင်ႉၼင်ႇ ထႃႇဝရႃႉၽြႃး ၽြႃးပဵၼ်ၸဝ်ႈၶႃႈၸဝ်ႈႁဝ်းၼႆႉ ဢမ်ႇမီးဢၼ်ဝႃႈၼၼ်ႉၸိုင် တၵ်းပဵၼ်ၸွမ်းၵႃႈၼင်ႇ ဢၼ်ဢမိင်ႉၸဝ်ႈမီးၼၼ်ႉလႄႈ ၶဵတ်ႇၸိူဝ်းၼႆႉ တၵ်းဢွၵ်ႇသေၵႃႈတီႈၸဝ်ႈႁဝ်း ဢိၵ်ႇတင်းႁိူၼ်းၸဝ်ႈႁဝ်း တင်းၶႃႈၸဝ်ႈႁဝ်း တင်းၵူၼ်းဝၢၼ်ႈၵူၼ်းမိူင်းၸဝ်ႈႁဝ်းတင်းလၢႆၵႂႃႇလႄႈ ယူႇၵႃႈၼႂ်းၼမ်ႉႁွင်ႈၵူၺ်းတီႈၶႃႈဢေႃႈ ဝႃႈၼင်ႇၼႆသေယဝ်ႉ မေႃးသေႇတင်းဢႃႇရုၼ်ႇ ဢွၵ်ႇသေၵႃႈတီႈ ၶုၼ်ႁေႃၶမ်းၽႃႇရေႃးၵႂႃႇလႄႈ မေႃးသေႇႁဵတ်းတၢင်းသူးတွင်းပထၼႃႇ တီႈထႃႇဝရႃႉၽြႃး ၵွပ်ႈပိူဝ်ႈၶဵတ်ႇဢၼ်မၼ်းၸဝ်ႈဢဝ်မႃး ၵႃႈၼိူဝ်ၶုၼ်ႁေႃၶမ်းၽႃႇရေႃးၸိူဝ်းၼၼ်ႉဢေႃႈ။ ထႃႇဝရႃႉၽြႃး ႁဵတ်းၸွမ်းၵႃႈၼင်ႇၵႂၢမ်းဢၼ်မေႃးသေႇ လဝ်ႈလၢတ်ႈသူးတွင်းၼၼ်ႉလႄႈ ၶဵတ်ႇၸိူဝ်းၼၼ်ႉ တၢႆၵႃႈၼႂ်းႁိူၼ်း ၵႃႈၼႂ်းဝၢၼ်ႈ ၵႃႈၼႂ်းတူင်ႈၼႃးၸိူဝ်းၼၼ်ႉဢေႃႈ။ ၶဝ်ၵဵပ်းဢဝ်တူဝ်တၢႆ ၸုဝႆႉၵွင်ဝႆႉလႄႈ မဵၼ်တူႇၵႂႃႇတင်းမိူင်းဢေႃႈ။ ၶုၼ်ႁေႃၶမ်းၽႃႇရေႃးၵေႃႈ မိူဝ်ႈဢၼ်ႁူႉႁၼ်လွင်ႈဢၼ်လႆႈသၢၵ်ႈသႃႇမႃးယဝ်ႉၼၼ်ႉၸိုင် မၼ်းသမ်ႉႁူဝ်ၸႂ်ၵႅၼ်ႇၶႅင်လႄႈ ယင်းဢမ်ႇထွမ်ႇ ဢမ်ႇဢဝ်ၵႂၢမ်းၶဝ်သေလႄႈ မႅၼ်ႈၵႃႈၼင်ႇဢၼ်ထႃႇဝရႃႉၽြႃးလၢတ်ႈဝႆႉၼၼ်ႉဢေႃႈ။ ႁူဝ်ၶေႃႈ ၽေးႁိၼ်ႉ ၵၼၢၼ်းဢွၼ်ႇ 16 တေႃႇထိုင် 19။ ၵမ်းၼၼ်ႉ ထႃႇဝရႃႉၽြႃး သမ်ႉမီးဢမိင်ႉတီႈမေႃးသေႇလႄႈဝႃႈၸမ်ႉ၊ လၢတ်ႈတီႈဢႃႇရုၼ်ႇ ႁႂ်ႈမၼ်းဢဝ်ၶွၼ်ႉတဝ်ႉမၼ်း ယိုၼ်ႈမိုဝ်းလႄႈ ပေႃႉယဵၼ်ႉမုၼ်ႈလိၼ် ႁႂ်ႈပဵၼ်ႁိၼ်ႉမႃး ၵႃႈၼႂ်းမိူင်းဢေးၵုပ်ႉတု ၵူႈတီႈၵူႈလႅၼ်တႃႉ ဝႃႈၼင်ႇၼႆသေယဝ်ႉ ၶဝ်ႁဵတ်းၸွမ်းၵႃႈၼင်ႇဢၼ်မၼ်းၸဝ်ႈမီးဢမိင်ႉၼၼ်ႉလႄႈ ဢႃႇရုၼ်ႇဢဝ်ၶွၼ်ႉတဝ်ႉမၼ်း ယိုၼ်ႈမိုဝ်းမၼ်းလႄႈ ပေႃႉယႅၼ်ႉမုၼ်လိၼ်သေယဝ်ႉ ပဵၼ်ႁိၼ်ႉၵႂႃႇၵႃႈၼႂ်းမိူင်းဢေးၵုပ်ႉတု ၵူႈတီႈၵူႈလႅၼ်ဢေႃႈ။ သရႃႇဝိၵ်ႉၸႃႇၸိူဝ်းၼၼ်ႉၵေႃႈ ဢွၼ်ၵၼ်ဢဝ်တၢင်းဢတၢတ်ႈဝိၵ်ႉၸႃႇ ႁဵတ်းမိူၼ်ၸိူဝ်ႉၼင်ႇၼၼ် ႁႂ်ႈပဵၼ်ႁိၼ်ႉမႃးၵေႃႈ ဢမ်ႇတၼ်းၼိုင်လႆႈ။ ၼင်ႇၼၼ်လႄႈ ႁိၼ်ႉမီးယူႇၵႃႈတီႈၵူၼ်း ဢိၵ်ႇတင်းတိရိတ်ႉသၢၼ်ႇတင်းလၢႆဢေႃႈ။ သရႃႇဝိၵ်ႉၸႃႇၸိူဝ်းၼၼ်ႉၵေႃႈ ဢွၼ်ၵၼ်လဝ်ႈလၢတ်ႈတီႈၶုၼ်ႁေႃၶမ်းၽႃႇရူဝ်းလႄႈဝႃႈ လွင်ႈတၢင်းၼႆႉၸိုင် ပဵၼ်ၼိဝ်ႉမိုဝ်းၽြႃးပဵၼ်ၸဝ်ႈတီႈၶႃႈယဝ်ႉ ဝႃႈၼင်ႇၼႆဢေႃႈ။ ၵူၺ်းၵႃႈ ၶုၼ်ႁေႃၶမ်းၽႃႇရူဝ်း ႁူဝ်ၸႂ်ၵႅၼ်ႇၶႅင်လႄႈ ယင်းဢမ်ႇထွမ်ႇဢမ်ႇဢဝ်ၵႂၢမ်းၶဝ်လႄႈ ယူႇမႅၼ်ႈၵႃႈၼင်ႇဢၼ်ထႃႇဝရႃႉၽြႃးလၢတ်ႈဝႆႉၼၼ်ႉဢေႃႈ။ ႁူဝ်ၶေႃႈ ၽေးလိူၵ်ႈ ၵၼၢၼ်းဢွၼ်ႇ 20 တေႃႇထိုင် 32။ ၵမ်းၼၼ်ႉ ထႃႇဝရႃႉၽြႃးသမ်ႉ မီးတႄႉဢမိင်ႉတီႈမေႃးသေႇလႄႈဝႃႈ မႂ်းလုၵ်ႉၶိင်ႇၵၢင်ၼႂ်ၸဝ်ႉၸဝ်ႉလႄႈ ၵႂႃႇၸုၵ်းယူႇၵႃႈတီႈၽၢႆႇၼႃႈၶုၼ်ႁေႃၶမ်းၽႃႇရူဝ်း ၼႂ်းမိူဝ်ႈဢၼ်မၼ်းၵႂႃႇၵႃႈတီႈတိုဝ်ႉၼမ်ႉၼၼ်ႉသေလႄႈ လၢတ်ႈတီႈမၼ်းဝႃႈ ထႃႇဝရႃႉၽြႃးမီးဢမိင်ႉလႄႈဝႃႈၸမ်ႉ ပွႆႇၵူၼ်းၵဝ်တင်းလၢႆၵႂႃႇ ႁႂ်ႈၶဝ်လႆႈႁဵတ်းဝတ်ႉတီႈၵဝ်တႃႉ။ ပေႃးဢမ်ႇပွႆႇၵူၼ်းၵဝ်တင်းလၢႆၵႂႃႇလႄႈယူႇၸိုင် ၵဝ်တၵ်းပွႆႇၸႂ်ႉလိူၵ်ႈၼမ်ၼႃႇ မႃးၵႃႈတီႈမႂ်း ဢိၵ်ႇတင်းၶႃႈမႂ်း တင်းၵူၼ်းဝၢၼ်ႈၵူၼ်းမိူင်းမႂ်း တင်းႁိူၼ်းမႂ်းၸိူဝ်းၼၼ်ႉလႄႈ ႁိူၼ်းၵူၼ်းဢေးၵုပ်ႉတုတင်းလၢႆ ဢိၵ်ႇတင်းလိၼ်တီႈဢၼ်ၶဝ်ယူႇၼၼ်ႉ တၵ်းလႆႈမီးတဵမ်ဝႆႉတင်းလိူၵ်ႈဢေႃႈ။ ၼင်ႇႁိုဝ်မႂ်းတၵ်းႁူႉလွင်ႈဢၼ်ၵဝ်ပဵၼ်ထႃႇဝရႃႉၽြႃးၵႃႈၼႂ်း ထႃႇဝရႃႉၽြႃးၼႂ်းၶိုင်ႈၵၢင်လိၼ်မိူင်းၼႆႉၸိုင် ၼႂ်းဝၼ်းၼၼ်ႉ ၵဝ်တၵ်းႁႂ်ႈမိူင်းၵေႃးသျဵၼ်ႇ ဢၼ်ပဵၼ်တီႈယူႇၵူၼ်းၵဝ်ၸိူဝ်းၼၼ်ႉ ပႅၵ်ႇပိူင်ႈသေလႄႈ လိူၵ်ႈဢမ်ႇလႆႈမီးၵႃႈၼႂ်းမိူင်းၼၼ်ႉ။ ၼင်ႇၼၼ်လႄႈ ၵဝ်တၵ်းႁႂ်ႈၵူၼ်းၵဝ်တင်းလၢႆ ၵူၼ်းမႂ်း ပႅၵ်ႇပိူင်ႈၵၼ်ဢေႃႈ။ ၼႂ်းဝၼ်းမိူဝ်ႈၽုၵ်ႈ ၼိမိတ်ႈလၵ်ႉၶၼႃႇၼၼ်ႉ တၵ်းပေႃႇမႃးဢေႃႈ ဝႃႈၼင်ႇၼႆတႃႉ။ ထႃႇဝရႃႉၽြႃးႁဵတ်းၸိူဝ်ႉၼင်ႇၼၼ်လႄႈ လိူၵ်ႈဢၼ်ၵႅမ်ၼႃႇတင်းလၢႆ ႁွတ်ႈမႃးၵႃႈတီႈ ၸႃႉၸဵမ်ၶုၼ်ႁေႃၶမ်းၽႃႇရူဝ်းလႄႈ ႁိူၼ်းၶႃႈမၼ်းၵူၼ်းမၼ်း ၵႃႈၼႂ်းမိူင်းဢေးၵုပ်ႉတု ၵူႈတီႈၵူႈလႅၼ်လႄႈ မိူင်းလူႉလႅဝ်ၵႂႃႇ ၵွပ်ႈပိူဝ်ႈလိူၵ်ႈၸိူဝ်းၼၼ်ႉဢေႃႈ။ မိူဝ်ႈၼၼ်ႉ ၶုၼ်ႁေႃၶမ်းၽႃႇရူဝ်း ႁွင်ႉဢဝ်မေႃးသေႇတင်းဢႃႇရုၼ်ႇမႃးလႄႈ မီးဢမိင်ႉဝႃႈ သူၵႂႃႇပုၵ်ႉၸေႃႇယိတ်ႉတီႈ ၽြႃးပဵၼ်ၸဝ်ႈသူ ၵႃႈၼႂ်းမိူင်းၼႆႉတႃႉ။ မိူဝ်ႈဢၼ်ဝႃႈၼင်ႇၼႆၸိုင် မေႃးသေႇၵေႃႈ လဝ်ႈလၢတ်ႈလႄႈဝႃႈ ဢမ်ႇထုၵ်ႇလီႁဵတ်းၸိူဝ်ႉၼင်ႇၼၼ်တီႈၶႃႈ။ ပေႃးႁဵတ်းၸိုင် တၵ်းပဵၼ်လွင်ႈတၢင်းဢၼ်ၶႃႈၸဝ်ႈႁဝ်းၶဝ် ပုၵ်ႉၸေႃႇယိတ်ႉ ဢၼ်ၵူၼ်းဢေးၵုပ်ႉတုလီႁၢင်ႈၼၼ်ႉ တီႈထႃႇဝရႃႉၽြႃး ၽြႃးပဵၼ်ၸဝ်ႈၶႃႈၸဝ်ႈႁဝ်းၼၼ်ႉ တီႈၶႃႈယဝ်ႉ။ ပေႃးပုၵ်ႉၸေႃႇယိတ်ႉ လွင်ႈတၢင်းဢၼ်ဢေးၵုပ်ႉတုလီႁၢင်ႈၼၼ်ႉ ၵႃႈတီႈသိုဝ်ႈၼႃႈတႂ်ႈတႃၶဝ်ၸိုင် ၶဝ်တၵ်းဢဝ်တင်းမၢၵ်ႇႁိၼ် ထိုမ်ႈၶႃႈၸဝ်ႈႁဝ်းၶဝ် ဢမ်ႇၸႂ်ႈတီႈၶႃႈႁိုဝ်း။ ပိူဝ်ႈၼႆလႄႈ ၶႃႈၸဝ်ႈႁဝ်းၶဝ် တၵ်းလႆႈၵႂႃႇၵႃႈတီႈၼႂ်းထိူၼ်ႇပုၼ်ႉ ၶၢဝ်းတၢင်းသေ 3 ဝၼ်းလႄႈ ပုၵ်ႉၸေႃႇယိတ်ႉတီႈထႃႇဝရႃႉၽြႃး ၽြႃးပဵၼ်ၸဝ်ႈၶႃႈၸဝ်ႈႁဝ်းၶဝ် ၸွမ်းၵႃႈၼင်ႇဢၼ်မၼ်းၸဝ်ႈမီးဢမိင်ႉၼၼ်ႉ တီႈၶႃႈဢေႃႈ ဝႃႈၼင်ႇၼႆဢေႃႈ။ ၶုၼ်ႁေႃၶမ်းၽႃႇရူဝ်းၵေႃႈ လၢတ်ႈလႄႈဝႃႈ ၵဝ်တၵ်းပွႆႇသူၵႂႃႇ ႁႂ်ႈသူလႆႈပုၵ်ႉၸေႃႇယိတ်ႉ ၵႃႈတီႈထႃႇဝရႃႉၽြႃး ၽြႃးပဵၼ်ၸဝ်ႈသူ ၵႃႈၼႂ်းထိူၼ်ႇပုၼ်ႉဢေႃႈ ဝႃႈၼင်ႇၼႆသေၵေႃႈ သူဢမ်ႇလႆႈၵႂႃႇၵႆၼႃႇလူင်ပေႇ တွင်းပၢၼ်ႇပုၼ်ႈၵဝ်တႃႉ ဝႃႈၼင်ႇၼႆဢေႃႈ။ မေႃးသေႇၵေႃႈ လဝ်ႈလၢတ်ႈလႄႈဝႃႈ ၶႃႈၸဝ်ႈတၵ်းဢွၵ်ႇသေၵႃႈတီႈၸဝ်ႈႁဝ်းၵႂႃႇလႄႈ တွင်းပၢၼ်ႇတီႈထႃႇဝရႃႉၽြႃး ႁႂ်ႈလိူၵ်ႈၸိူဝ်းၼႆႉ ၽၢတ်ႇယၢၼ်သေ ၶုၼ်ႁေႃၶမ်းၽႃႇရူဝ်း ဢိၵ်ႇတင်းၶႃႈမၼ်းၸဝ်ႈ တင်းၵူၼ်းဝၢၼ်ႈၵူၼ်းမိူင်းမၼ်းတင်းလၢႆ ၼႂ်းဝၼ်းမိူဝ်ႈၽုၵ်ႈ တီႈၶႃႈဢေႃႈ။ ၵူၺ်းၵႃႈ လိုၼ်းၼၼ်ႉ ယႃႇပေပႅတ်ႉလႅၼ်လႄႈ ႁႄႉၶႅၼ်ႁႂ်ႈၵူၼ်းမဵဝ်းဢိသရေးလတင်းလၢႆ ဢမ်ႇႁႂ်ႈလႆႈၵႂႃႇပုၵ်ႉၸေႃႇယိတ်ႉတီႈထႃႇဝရႃႉၽြႃးၼၼ်ႉၶႃႈ ဝႃႈၼင်ႇၼႆသေယဝ်ႉ မေႃးသေႇဢွၵ်ႇသေၵႃႈတီႈၶုၼ်ႁေႃၶမ်းၽႃႇရူဝ်းၵႂႃႇလႄႈ တွင်းပၢၼ်ႇတီႈထႃႇဝရႃႉၽြႃးဢေႃႈ။ ထႃႇဝရႃႉၽြႃးၵေႃႈ ႁဵတ်းၸွမ်းၵႂၢမ်းမေႃးသေႇသေလႄႈ ပႄႇၽဵဝ်ႈပႅတ်ႈလိူၵ်ႈတင်းလၢႆသေ ၵႃႈတီႈၶုၼ်ႁေႃၶမ်းၽႃႇရူဝ်း ဢိၵ်ႇတင်းၶႃႈမၼ်း တင်းၵူၼ်းဝၢၼ်ႈၵူၼ်းမိူင်းၸိူဝ်းၼၼ်ႉလႄႈ ဢမ်ႇၵိုတ်းဢမ်ႇၵျၢၼ်ႇသေတူဝ်။ မိူဝ်ႈၼၼ်ႉၵေႃႈ ၶုၼ်ႁေႃၶမ်းၽႃႇရူဝ်း ႁူဝ်ၸႂ်သမ်ႉ ၵႅၼ်ႇၶႅင်ထႅင်ႈလႄႈ ယင်းဢမ်ႇပွႆႇၵူၼ်းမဵဝ်းဢိသရေးလတင်းလၢႆၵႂႃႇလႄႈယူႇဢေႃႈ။ ဢေႃႈ။